ၸိုဝ်ႈႁဝ်းၸဝ်ႈ သုမဵတ်ႉတႃႇပၼ။ ၸဝ်ႈၶူးလူင် ထမ်ႇမသႃႇမိ ႁဝ်းၶႃႈလႄႈ ၵမ်းပၼ်ၶႂ်ႈ တူဝ်ၸႂ်ႁႂ်ႈသိူဝ်းသႃႇ ႁဵတ်းယၢင်ႇသၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ၸဝ်ႈၶူးလူင် ထမ်ႇမသႃႇမိ ႁဝ်းၶႃႈလႄႈ ၵမ်းပၼ်ၶႂ်ႈ တူဝ်ၸႂ်ႁႂ်ႈသိူဝ်းသႃႇ ႁဵတ်းယၢင်ႇသၢင်ႈလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ ၸဝ်ႈၶူးလူင် ထမ်ႇမသႃႇမိ ႁဝ်းၶႃႈလႄႈ ၵမ်းပၼ်ၶႂ်ႈ တူဝ်ၸႂ်ႁႂ်ႈသိူဝ်းသႃႇ ႁဵတ်းယၢင်ႇမႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ။ သႃႇထု သႃႇထု သႃႇထု။ ႁၼ်ၼႄ ၽၼ်ႇတေ သမ်ႇမႃႇသမ်ႇပုတ်ႉထ တေႇသိတံ ထမ်ႇမဝရံ ဢႃႇ ယႃႇသႃႇမိ ၽၼ်ႇတေ ၽၼ်ႇတေ ၵမ်ႇမယု သေယဝ်ႉယွၼ်း ၵႂၢမ်းဢဝ်ၵၢၼ် ၶိုၼ်ႈၶိုၼ်ႈ တဵင်ႈႁူဝ်ၶႃႈ ၽြႃးၼႃႈၽူႈၵျႃႉ ၽြႃးပၵႃႇၼႃႈ တင်းသဵင်ႈသေၵေႃႈ တီႈလႂ်ယၢမ်းမိၼ်တြႃး ၶမ်းၽြႃးသႅင်ၸွမ် ၼႆႉၵေႃႈ ၶႅၼ်းတေႃႈ သြႃႇၸဝ်ႈၶႃႈ တုၵ်ႉသွင်ႁေႃၽူႈ ၵႂၢမ်းထူးၵႂၢမ်းလီ သွၼ်သီႇဢေႃႇ ၸႂ်ၵျိူဝ်ႇ တင်းသၢင်ႈသၢမ်ပၢင် ဢဝ်ႁူၼ်ႁေႃၵူၼ်း ၵိုၵ်းၵၼ်ထိုင်တီႈလႂ်မၼ်း သမ်ႇမုတိယႃႇ ၼိရေႃးထ မၵ်ႉၵ သဵတ်ႈၸႃႇ တၼႃႇ တေႃႇယိင်း သုၶီမၵ်ႉၵသႃႇလႄႈ တင်းတီႈၶႃႈ တႃႇၵူၼ်းသဵင်ႈ သုၼၵ်ႉၽၢၼ်ႇယူႇ တၵုတၵႃႇ ထမ်ႇမတေႇသၼႃႇ ၸွမ်းၼင်ႇလၢႆး ၸဝ်ႈၶႃႈ ဢွၵ်ႇသၼ်ႇလႃႇ ယႃႇသႃႇမိ တပၢင် ႁၢင်ႈမူတ်းလႅဝ်း ၶႃႈတွင်ႈပၢၼ် တၢင်းၸဝ်ႈၶႃႈ ဝႃႈၼႆ ပၼ်ၵႃႈႁဝ်းၶႃႈ ၸုမ်းႁူႉၵုင်ႇပရိၵ်ႈသႃႇ ႁဵတ်းႁႂ်ႈႁဝ်းၶႃႈ ၸိဝ်းလႄႈမိူဝ်း ပၼေႃႇ ႁဝ်းသိူဝ် ၵုင်ႇလိူင်ႇၼိပ်ႉပၢၼ်ႇၼႆႉ လူၺ်ႈတႃႉ ၼွႆႉၼေႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢဝ်သတ်ႉထႃႇ သတိပၺ်ႇၺႃႇ ၼင်ႇၵႃႈမီး ၼင်ႇၵႃႈလႆႈႁူႉလႆႈႁဵၼ်းမႃးသေ ၶမ်ႈၼႆႉ တေတေႇသၼႃႇ ထမ်ႇမ ဢၼ်ၸိုဝ်ႈဝႃႈ ႁူဝ်ၸႂ်မဵတ်ႉတႃႇ ဢၼ်ဢမ်ႇမီးၶွပ်ႇလႅၼ်၊ ႁူဝ်ၸႂ်မဵတ်ႉတႃႇ ဢၼ်ဢမ်ႇမီးၶွပ်ႇမီးလႅၼ်။ ယွၼ်းဢဝ် တြႃးပုၵ်ႈဢွၼ်ႇၼႆႉသေ ႁႂ်ႈလႆႈပဵၼ် ပုတ်ႉထၵႃႇရဝ ထမ်ႇမၵႃႇရဝ သင်ႇၶၵႃႇရဝ ဝႆႈဝၼ်းသႃ တီႈပုတ်ႉထ ထမ်ႇမ သင်ႇၶ ရတၼႃႇသၢမ်ၸဝ်ႈ။ လိူဝ်သေၼၼ်ႉ ယွၼ်းဢဝ် ထမ်ႇမတေႇသၼႃႇဢၼ်ၼႆႉလႄႈသင် တၢင်းဝူၼ်ႉတၢင်းႁၼ် ဢၼ်တေၶဝ်ႈပႃးၼႂ်းထမ်ႇမတေႇသၼႃႇၼႆႉလႄႈသင် လွင်ႈႁဵတ်းလွင်ႈသၢင်ႈ ၼႃႈၵၢၼ်တၢင်းငၢၼ်း ဢၼ်တေယူႇၼႂ်း ထမ်ႇမတေႇသၼႃႇၶမ်ႈၼႆႉလႄႈသင် ၵုသူဝ်ႇၼႃႇမုၼ်တင်းသဵင်ႈတင်းလူင် ဢၼ်လႆႈႁဵတ်းလႆႈသၢင်ႈ ၵဵဝ်ႇၵပ်း ဝၼ်းပီၵွၼ်းၶမ်း ဝၼ်းၵိူတ်ႇပီၵွၼ်းၶမ်း တူဝ်ၸဝ်ႈၶူးၼၼ်ႉလႄႈသင် ဢဝ်လုၵ်ႈၵၢပ်ႈဢၢပ်ႈထိုင် ရတၼႃႇသၢမ်ၸဝ်ႈ ႁႂ်ႈပဵၼ်ရတၼတယပူႇၸႃႇ လိူဝ်သေၼၼ်ႉ ႁႂ်ႈလႆႈပဵၼ်ဢၼ်တွပ်ႇတႅၼ်းၵုင်ႇၶုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ဢၼ်လူႉႁၢႆတၢႆၵႂႃႇ လိူဝ်သေၼၼ်ႉ သြႃႇသမႃးၸဝ်ႈၵျေးၸူး ၸိူဝ်းဢၼ် ၸဵမ်ၸိူဝ်းဢၼ်တိုၵ်ႉယူႇတိုၵ်ႉယၢမ်း ၸဵမ်ၸိူဝ်းဢၼ်လႆႈလွၼ်ႉလႆႈ သဵင်ႈၶၢမ်ႇသုတ်းမုၼ်ၵႂႃႇ တင်းသဵင်ႈတင်းလူင်ၸိူဝ်းၼၼ်ႉ ဢႃႇၼိသင်ႇသမႃႇ ၽလၽွၼ်းလီ ၼႃႈမုၼ်ၶမ်ႈၼႆႉ တေယိူင်းၸူးသူၸဝ်ႈ ၵွပ်ႈပိူဝ်ႈၼၼ်လႄႈ ယူႇတီႈလႂ်မီးတီႈလႂ်ၵေႃႈ လႆႈႁူႉၸွမ်း ယိၼ်းၸွမ်း လႆႈပဵၼ်သၢၵ်ႈသေႇၸွမ်းသေၶမ်းလီၶႃႈ။ ပၢင်ပွႆးဝၼ်းၵိူတ်ႇ ပီၵွၼ်းၶမ်းၸဝ်ႈၶူးၼႆႉ ၸဝ်ႈၶူးၵေႃႈ ပဵၼ်ပီႇတိ ပေႃးဢမ်ႇသုတ်းဢမ်ႇသဵင်ႈလႄႈ ႁၼ်ၼႃႈမႄႈဢွၵ်ႇၶဝ် ပေႃႈဢွၵ်ႇၶဝ် ၼွင်ႉယိင်းၼွင်ႉၸၢႆးၶဝ် ပေႃႈၼႃႉလုင်းဢႃၶဝ်တင်းသဵင်ႈ ၸွႆႈသြႃႇၶဝ် ၵူႈဝၢၼ်ႈၵူႈမိူင်း ၽႃႇသဵင်မိူင်းၶွၼ်မိူင်းႁၢဝ် ၶုၼ်လူင်ႁူဝ်ပၢင်ႇ ထိုင်တႃႈၵဵင်းတုင် တႃႈၶီႈလဵၵ်း မိူဝ်းထိုင်တၢင်းမိူင်းၶၢင် မြစ်ကြီးနား ဝၢႆးမေႃႇ သမ်ႉၽႃႇသဵင်ပီႈၼွင်ႉယၢင်း တၢင်းမျႃႉဝတီႇ တၢင်းလၢႆးမူၺ်ႉ ပီႈၼွင်ႉထၼု တၢင်းၽူၺ်းလႃႉ တၢင်းၶုၼ်လူင် ၵူႈတီႈၵူႈတၢင်း ဢွၼ်ၵၼ်မႃးႁူမ်ႈႁဵတ်းၵုသူဝ်ႇ ဢၼုမေႃးတၼႃႇ ၼႂ်းဝၼ်းၵိူတ်ႇၸဝ်ႈၶူးၼႆႉ ၸဝ်ႈၶူးၶွပ်ႈၸႂ်ထိုင် ၵူႈၵေႃႉၵူႈၵူၼ်း ၶႂ်ႈသႃ ၵုင်ႇၶုၼ်းမုၼ်ငဝ်း သြႃႇၸဝ်ႈၶဝ် ၸိူဝ်းမႃးႁွတ်ႈထိုင်ၼႂ်းပွႆးၼႆႉ ပေႃးဝႃႈမီးၸဝ်ႈသြႃႇၶဝ် ဢွၼ်ၵၼ်ၶတ်းၸႂ်သေလႄႈ မႃးထိုင်မိူင်းလၢႆးၶႃႈၼႆႉ ပေႃးမီးတၵႃႇၶဝ်ယူႇတီႈၵႆ ဢွၼ်ၵၼ်မႃးထိုင်တီႈမိူင်းလၢႆးၶႃႈၼႆႉ ပေႃးမီးတၵႃႇမိူင်းလၢႆးၶႃႈၶဝ် ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ ဢွၼ်ၵၼ်ႁၢင်ႈႁႅၼ်း ပေႃးၼႆၸိုင် ၸဝ်ႈၶူးၼႆႉ ပေႃးတူၺ်းပၵ်းယဵမ်ႈမၼ်းၼႆႉ တေတဵမ် 50 ဢူႈ။ ၵူၺ်းပေႃးၵုသူဝ်ႇဝႃႈၼၼ်ၼႆႉ ႁဝ်းၼႆႉ တဵမ် 50 လႆႈ။ ပေႃးဢမ်ႇပႃးတၵႃႇပေႃႈဢွၵ်ႇမႄႈဢွၵ်ႇၶဝ်ၼႆႉ မၼ်းပႃးတၵႃႇပေႃႈဢွၵ်ႇမႄႈဢွၵ်ႇၶဝ် ၶဝ်ဢွၼ်ၵၼ်ႁဵတ်းသၢင်ႈႁၢင်ႈပွင် ၶၢမ်ႇႁိူဝ်ႉၶၢမ်ႇမွႆႈ ၶၢမ်ႇမူတ်းငိုၼ်းမူတ်းတွင်း ၵွပ်ႈပိူဝ်ႈႁဵတ်းၸိူင်ႉၼႆလႄႈ ၸဝ်ႈၶူးတဵမ် 50။ ၵွပ်ႈပိူဝ်ႈၼၼ်လႄႈ ၶွပ်ႈၸႂ်ထိုင်ၵူႈၵေႃႉၵူႈၵူၼ်း ဢမ်ႇယဝ်ႉဢမ်ႇဝၢႆး လႆႈယွၼ်းဢဝ်ထမ်ႇမတေႇသၼႃႇ ႁူဝ်ၸႂ်မဵတ်ႉတႃႇဢၼ်ၼႆႉ ၶိုၼ်းတွပ်ႇတႅၼ်းၵုင်ႇၶုၼ်းမုၼ်ၸဝ်ႈ မုၼ်ငဝ်းၵူႈၸဝ်ႈၵူႈၵူၼ်း ၵူႈၵေႃႉ။ မဵတ်ႉတႃႇဢၼ်ဝႃႈၼႆႉ ႁဝ်းႁူႉၵၼ်။ ၵူၼ်းဢၼ်မီးမဵတ်ႉတႃႇၼႆႉ ၼမ်လိူဝ်ၵူၼ်းဢမ်ႇမီးမဵတ်ႉတႃႇ။ သင်ႇၶႃႇၸဝ်ႈလႄႈ တၵႃႇႁဝ်းၶဝ် ဢွၼ်ၵၼ်မႃးႁွတ်ႈတီႈၼႆႈၼႆႉ ပေႃးလၢတ်ႈၶေႃႈၵႂၢမ်းၶေႃႈလဵဝ်ၼႆႉ ပဵၼ်မဵတ်ႉတႃႇၼၼ်ႉၼႃႇ။ မီးမဵတ်ႉတႃႇၼိူဝ်ၸဝ်ႈၶူး၊ ၶႂ်ႈႁႂ်ႈၸဝ်ႈၶူးယူႇလီၵိၼ်ဝၢၼ်၊ ၶႂ်ႈႁႂ်ႈၸဝ်ႈၶူးႁဵတ်းၵၢၼ် ၸိူင်ႉၼင်ႇဢၼ်ၵၢင်ၸႂ်မုင်ႈမွင်းၼၼ်ႉ တႃႇပုတ်ႉထသႃႇသၼႃႇ တႃႇၸိူဝ်ႉၸၢတ်ႈ တႃႇၵၢၼ်လိၵ်ႈလၢႆး တင်းသဵင်ႈတင်းလူင် ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင် ၼင်ႇၵၢင်ဢူၵ်းၵၢင်ၸႂ်မီးဝႆႉၼၼ်ႉၼႆ ၵွပ်ႈပိူဝ်ႈမီးမဵတ်ႉတႃႇၸိူင်ႉၼႆလႄႈ ၸင်ႇဢွၼ်ၵၼ်မႃးပၼ်ႁႅင်းၸိူင်ႉၼႆ၊ ဢွၼ်ၵၼ်မႃးပၼ်ႁႅင်း ဢၼ်ၼႆႉ ၸဝ်ႈၶူးၵေႃႈလႆႈႁပ်ႉမဵတ်ႉတႃႇ တၵႃႇႁဝ်းၶဝ် ၸဝ်ႈသြႃႇႁဝ်းၶဝ် ၵူႈၵေႃႉၵူႈၵူၼ်း။ မိူဝ်ႈၼႆႉ ၸဝ်ႈသြႃႇၼမ်ႉလၼ်ႈ ၸဝ်ႈသြႃႇၺႃႇၼေႃး လၢတ်ႈဝႃႈ ၶူးဝႃးပေႃႈ သႅၼ်ထမ်းဝုၼ်းၸုမ်ႉႁဝ်းၵေႃႈ ယူႇတီႈၼိူဝ်လွႆမၢၼ်ႇတႅင်ႇၼႆႉၼႃႇ တီႈမိူင်းၽူင်းသေလႄႈ ၽႃႇဝၼႃႇ ဢထိထၢၼ်ႇ ပၼ်ႁဝ်းႁႃတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ၶိုၼ်ႈသိူဝ်းသႃႇ လွတ်ႈၽေးလွတ်ႈၼၢၼ်း။ ၸဝ်ႈပေႃႈသႅၼ်ထမ်း ၶူးဝႃးဝိသဵတ်ႇၵေႃႈ ဢဝ်မဵတ်ႉတႃႇသေၼႆႉ ပႃးလုၵ်ႈၼွင်ႉတပႄး 20 ပၢႆ မႃးႁွတ်ႈထိုင်တီႈၼႆႈ။ ၸဝ်ႈသြႃႇၶဝ်တီႈၼွၵ်ႈမိူင်းၵေႃႈ မႃးႁွတ်ႈထိုင်တီႈၼႆႈ၊ မိူင်းသီႇႁူဝ်ႇ မိူင်းၼီႇပေႃး မိူင်းထႆး ဢွၼ်ၵၼ်မႃးႁွတ်ႈတီႈၼႆႈ မႃးမဵတ်ႉတႃႇပၼ်ႁဝ်း။ ပဵၼ်မဵတ်ႉတႃႇဢၼ်လဵဝ်ၼႆႉ ပဵၼ်ၶေႃႈမဵတ်ႉတႃႇၼႆႉ။ ၵူႈၸိူဝ်ႉၵူႈၶိူဝ်း ပိူၼ်ႈဢွၼ်ၵၼ်မႃးတီႈမိူင်းလၢႆးၶႃႈၼႆႉ ဢမ်ႇၸႂ်ႈလႄႈဝႃႈ မိူင်းလၢႆးၶႃႈ ဢွၵ်ႇသဵင်မိူၼ်မိူင်းသူႇ၊ ဢမ်ႇၸႂ်ႈလႄႈ ဢွၵ်ႇသဵင်မိူၼ်မိူင်းၵုတ်ႈ၊ ဢမ်ႇၸႂ်ႈလႄႈ ဢွၵ်ႇမႆႉသၵ်းမႆႉတိူင်းၼမ်ၼႃႇ မိူၼ်ၵဵင်းတွင်း၊ ဢမ်ႇၸႂ်ႈၸိူင်ႉၼၼ်လႄႈမႃး။ ပိူၼ်ႈႁၼ်ထိုင်ဝႃႈ တီႈမိူင်းလၢႆးၶႃႈ ႁဝ်းႁဵတ်းပွႆးပီၵွၼ်းၶမ်းဢၼ်ၼႆႉၼႆလႄႈ မီးမဵတ်ႉတႃႇသေ ဢဝ်မဵတ်ႉတႃႇမႃး၊ တၵႃႇလၢႆးၶႃႈ ၸဝ်ႈသြႃႇလၢႆးၶႃႈၵေႃႈ ဢဝ်မဵတ်ႉတႃႇသေ ပိူဝ်ႈႁပ်ႉႁွင်း ၶဝ်ႈၽၵ်း ဝၢၼ်သေဢမ်ႇဝၢၼ်သေ တဵမ်ထူၼ်ႈသေဢမ်ႇတဵမ်ထူၼ်ႈသေ တီႈယူႇၵပ်းၵပ်းၵိၼ်ၵိၼ်ၶိၼ်ၸႂ် ၵူၺ်းၵႃႈ ပေႃးဢဝ်မၢၵ်ႇတႃမဵတ်ႉတႃႇသေတူၺ်းၼႆ မၼ်းၵေႃႈပဵၼ်တူဝ်ထူပ်းဢၼ်လီၵႂႃႇ ပဵၼ်ဢၼ်လႆႈ ဢၼ်ငိုၼ်းသိုဝ်ႉဢဝ်ဢမ်ႇလႆႈ ဢၼ်ငိုၼ်းသိုဝ်ႉဢဝ်ဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ၶမ်ႈၼႆႉ ၶႂ်ႈလၢတ်ႈလွင်ႈမဵတ်ႉတႃႇၼႆႉ ပေႃးဢမ်ႇမီးမဵတ်ႉတႃႇၼႆႉ တႃႇႁဝ်းတေယူႇၸွမ်းၵၼ် ႁိူၼ်းႁွင်ႇႁိူၼ်းၸၢၼ်း ယူႇၸွမ်းၵၼ်ၵေႃႈယၢပ်ႇ၊ ၵူၼ်းႁိူၼ်းလဵဝ် ယူႇၸွမ်းၵၼ်ၵေႃႈယၢပ်ႇ၊ ပဵၼ်မဵတ်ႉတႃႇတင်းမူတ်း။ ၵူၺ်းၵႃႈ မဵတ်ႉတႃႇဢၼ်ႁဝ်းမီးၼႆႉ ပေႃးႁဝ်းမီးၶဝ်ႈၽၵ်းၼႆ ႁဝ်းႁုင်တႃႇတူဝ်ႁဝ်းဢွၼ်တၢင်း၊ ႁုင်တႃႇၵူၼ်းႁိူၼ်းႁဝ်းဢွၼ်တၢင်း။ ဢၼ်ၼႆႉ မၼ်းပဵၼ်ၶွပ်ႇၶဵတ်ႇၼႃႇ၊ မၼ်းပဵၼ်ၶွပ်ႇလႅၼ်မၼ်းဝႆႉ၊ မၼ်းပဵၼ်ႁူဝ်ႉဝႆႉ၊ မၼ်းပဵၼ်ႁူဝ်ႉမႃးၵၢင်ႉဝႆႉ၊ မၼ်းမီးၶွပ်ႇမီးလႅၼ်မၼ်း၊ မၼ်းၵႅပ်ႈ ပေႃးမီးၶွပ်ႇမီးလႅၼ်။ ႁဝ်းႁဵတ်းပွႆးၼႆႉၶႃႈၼႃႇ၊ ပွႆးဝၼ်းၵိူတ်ႇၸဝ်ႈၶူးၼႆႉ ၵူႈၵေႃႉၵူႈၵူၼ်း ဢွၼ်ၵၼ်ႁဵတ်းၼႆႉ ၸဝ်ႈၶူးတူၺ်းတင်းလၢႆၵေႃႈ ပဵၼ်ၵူၼ်းၶတ်းၸႂ် ပဵၼ်ၵူၼ်းမီးၸေႇတၼႃႇမဵတ်ႉတႃႇလၢႆလၢႆ။ ၵူၺ်းမၢင်ပွၵ်ႈၼႆႉ ႁဝ်းၸၢင်ႈဝူၼ်ႉဝႃႈ ဢၼ်ပွၵ်ႈႁဝ်းႁဵတ်းၼႆႉၼႃႇ ၸႃႉလိူဝ်ဢၼ်ပွၵ်ႈၶဝ်ၼၼ်ႉႁဵတ်း။ ၵၢတ်ႇၼိပ်ႉပၢၼ်ႇ ဢၼ်ႁဝ်းၸႅၵ်ႇၼႆႉ ဢၼ်ႁဝ်းတၢၼ်းၼႆႉ ၸႃႉလိူဝ်ၵၢတ်ႇၼိပ်ႉပၢၼ်ႇၶဝ်။ ႁဝ်းဢမ်ႇၵႂႃႇႁၼ်ၶွင်ၶဝ် ႁဝ်းႁၼ်ၶွင်ႁဝ်းၵူၺ်းၸႃႉ။ ဢၼ်ၼၼ်ႉ မၼ်းမီးၶွပ်ႇပႅတ်ႈၼႃႇ မီးၶွပ်ႇလႅၼ်မၼ်းပႅတ်ႈ။ မီးၶွပ်ႇမီးလႅၼ်မၼ်း ၼင်ႇႁိုဝ်တေမီးၶွပ်ႇမီးလႅၼ်မၼ်း တေႁဵတ်းၸိူင်ႉႁိုဝ်လႃႇၼႆ ဢၼ်ၼႆႉၼႆႉ ႁဝ်းတေလႆႈဝူၼ်ႉ။ ၵွပ်ႈပိူဝ်ႈသင် ပေႃးမီးၶွပ်ႇမီးလႅၼ်မၼ်းၼႆၼႆႉ ၸႂ်ႁဝ်းၼႆႉၼႃႇ မၼ်းၶိုၼ်ႈတၢင်းၼိူဝ် မၼ်းလူင်းတၢင်းတႂ်ႈ။ ၶမ်ႈၼႆႉၼႆႉ ၸဝ်ႈၶူးၶႂ်ႈဢဝ် ဢၼ်ၸဝ်ႈၶူးတုၵ်းယွၼ်းတီႈ လုၵ်ႈၼွင်ႉတပႄးၸဝ်ႈၶူး ဢၼ်ၶဝ်မႃးဝႃႈ ဝၼ်းၵိူတ်ႇႁဝ်းၼႆႉ ႁဝ်းၶႂ်ႈလႆႈဢီႈသင်ၼႆ ႁဝ်းတေဢဝ်ၼႆႉ ႁဵတ်းတူဝ်ယၢင်ႇမၼ်းသေလႃႇၵွၼ်ႇ။ ဢၼ်ႁဝ်းၶႂ်ႈလႆႈ ႁဝ်းယွၼ်း ၶွင်တွၼ်ႈဝၼ်းၵိူတ်ႇ ၶူဝ်းတွၼ်ႈဝၼ်းၵိူတ်ႇ သင်မၼ်း ႁဝ်းယွၼ်းတူၼ်ႈမႆႉ ႁႂ်ႈၽုၵ်ႇတူၼ်ႈမႆႉပၼ်။ မၢႆသွင် ႁဝ်းယွၼ်းပပ်ႉလိၵ်ႈ တူၺ်းတီႈပၢၵ်ႇၼႃႈႁဝ်းၼႆႉ ပပ်ႉလိၵ်ႈၼႆႉမီး 42 ပပ်ႉၼႃႇ။ ဢၼ်ၼႆႉ ဢၼ်တႅမ်ႈတႃႇဝၼ်းၵိူတ်ႇႁဝ်းၼၼ်ႉ ႁဝ်းယွၼ်းၶဝ်ၸဝ်ႈ ၽႂ်မႃးထိုင်မူတ်းမူတ်းၼႃႇ ပေႃးထိုင်မူတ်းမူတ်းၼႆ တေမီးမွၵ်ႈ 60 ၼႆႉ ၵိူတ်ႇမႃးၵေႃႈ ၸႅၵ်ႇႁႂ်ႈသဵင်ႈၵႂႃႇ။ ၼႂ်းၼႆႉ ပႃးဢၼ်ၶူးပေႃႈသိၼ်ထမ်းဝုၼ်းၸုမ်ႉ တႅမ်ႈပၼ်ႁဝ်းယူႇၼႂ်းထမ်ႈသေ ဢဝ်မဵတ်ႉတႃႇသေတႅမ်ႈ ဝူၼ်ႉထိုင်ၸဝ်ႈၶူး မၼ်းလႆႈတႅမ်ႈလၢႆဝၼ်းၼႃႇ တႅမ်ႈလၢႆဝၼ်း။ ၸဝ်ႈသြႃႇၶဝ် တင်းတၵႃႇၶဝ် ၽူႈမီးၸိုဝ်ႈမီးသဵင်ၶဝ် ဢွၼ်ၵၼ်တႅမ်ႈသေၼႆႉၼႆႉ ဢၼ်ၼႆႉပဵၼ်ၽၢႆႇမၢၼ်ႈ ပဵၼ်တရၽူႇမႅၵ်ႉၵႃႇသိၼ်းၶဝ် ဢွၼ်ႁူဝ်ၼမ်းၼႃႈသေႁဵတ်း။ ၽၢႆႇတႆးၵေႃႈမီး ၽၢႆႇဢင်းၵိတ်ႉ ဢၼ်ပႃႇမွၵ်ႉၶၶဝ် တီႈၼွၵ်ႈမိူင်း ဢွၼ်ၵၼ်ႁူမ်ႈၵၼ် ဢၼ်ႁဝ်းႁဵတ်းၵၢၼ်ၸွမ်း ႁူမ်ႈၵၼ်တႅမ်ႈၵေႃႈမီး။ ၵေႃႈႁဝ်းပႆႇႁၼ်ၵေႃႈၼႃႇ တူၺ်းၼၼ်ႉၼႃႇ ပႆႇႁၼ်။ ၸဝ်ႈသြႃႇဝိသုတ်ႉထႃႉၵေႃႈ တႅမ်ႈပိတၵၢတ်ႈမၢၼ်ႈ မႃးလူႇမိူဝ်ႈၵၢင်ၼႂ်ၵေႃႈမီး။ ၶႃႈမွင်ၵေႃႈ တႅမ်ႈလွင်ႈလင်ႇၵႃႇ၊ ၶႃႈမွင်ၵေႃႈ ဢဝ်ပပ်ႉ PhD ၶဝ် ဢဝ်ပိၼ်ႇပဵၼ်ၽၢႆႇတႆးသေ တႅမ်ႈမႃး ႁဵတ်းၸိူင်ႉၼႆ မီးတင်းၼမ်။ ဢၼ်ၼႆႉၼႆႉ ပဵၼ်ဢၼ်ၸဝ်ႈၶူး ၶႂ်ႈလႆႈသေ ယွၼ်းၶွင်ၶႂၼ်ဝၼ်းၵိူတ်ႇ။ ပေႃးယွၼ်းၼႆႉ ဢမ်ႇၸႂ်ႈလႄႈဝႃႈ ယွၼ်းဝႃႈ ႁဝ်းဢမ်ႇၶႂ်ႈလႆႈယွၼ်း၊ ႁဝ်းၶႂ်ႈလႆႈယွၼ်း ၵူၺ်းႁဝ်းဢမ်ႇၶႂ်ႈလႆႈတႃႇတူဝ်ႁဝ်းၵေႃႉလဵဝ်။ ႁဝ်းဝူၼ်ႉဝႃႈ 50 ပီၼႆႉ ဢမ်ႇမီးထႅင်ႈဢႃႈ၊ တႃႇတူဝ်ႁဝ်းၼႆႉ ဢမ်ႇမီးထႅင်ႈဢႃႈ။ တႃႇတေႁဵတ်းထႅင်ႈ 60 ပီၼႆႉ တေလႆႈယူႇ ဢမ်ႇလႆႈယူႇ ႁဝ်းၵေႃႈဢမ်ႇႁူႉ။ 75 ပီ ဢၼ်ပိူၼ်ႈၵႆႉႁဵတ်းၵၼ်ၼႆႉၵေႃႈ ယင်းၶႅၼ်းၵႆလိူဝ်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းယွၼ်းဝႆႉ မိူဝ်ႈလဵဝ်ၼႆႉ ႁဝ်းဝႃႈ ႁဝ်းႁဵတ်းၵၢၼ်မႃးၼႆႉ ႁဝ်းႁဵတ်းၵၢၼ်ႁိုဝ်မႃးယဝ်ႉ မွၵ်ႈၶၼႆႉတႄႉ ႁဝ်းဝႃႈ ႁဝ်းမီးသုၼ်ႇတႃႇတေယွၼ်းလႆႈ ၵူၼ်းတေယွၼ်းလႆႈ ပေႃးဝႃႈ ၶဝ်ၸဝ်ႈမီးမဵတ်ႉတႃႇၼႆ ပေႃးၶဝ်ၸဝ်ႈၵေႃႈ တေႁဵတ်းပၼ်ႁဝ်း။ ၽႃႇသဵင်ႈတင်းပပ်ႉဢၽိထၢၼ်ႇဢၼ်ၼႆႉ ဢၽိထၢၼ်ႇ ထႆးတင်းတႆး ၸဝ်ႈၵွၼ်ႇႁဵတ်းၼႆႉ တီႈမိူင်းထႆးတႅမ်ႈ ၶႃႈမွင်ၵေႃႈ ပိၼ်ႇၽၢႆႇဢင်းၵိတ်ႉမႃး ၶႃႈမွင်ၵေႃႈ ပိၼ်ႇၽၢႆႇမၢၼ်ႈမႃး ၶႃႈမွင် ပိၼ်ႇၽၢႆႇထႆးမႃး ၶႃႈမွင် ယင်းၶိုၼ်းပိၼ်ႇပပ်ႉၸဝ်ႈၶူး ဢၼ်ၸဝ်ႈၶူးတႅမ်ႈဝႆႉၽၢႆႇဢင်းၵိတ်ႉၸိူဝ်းၼၼ်ႉ ပိၼ်ႇမႃးပဵၼ်ၽၢႆႇတႆး။ ဢၼ်ၸိူဝ်းၼၼ်ႉၼႆႉ ပဵၼ်မဵတ်ႉတႃႇလၢႆလၢႆ မဵတ်ႉတႃႇလၢႆလၢႆ။ ၵူၺ်းၵႃႈ မိူၼ်ၸိူင်ႉၼင်ႇဝႃႈ မိူဝ်ႈၵႆႈၼၼ်ႉ ပေႃးပဵၼ်မႆႉၼႂ်းႁိူၼ်းႁဝ်း ႁဝ်းသမ်ႉၶႂ်ႈႁူတ်းၼမ်ႉမၼ်း၊ ပေႃးပဵၼ်မႆႉႁိူၼ်းပိူၼ်ႈၼႆႉ ၾႆးမႆႈၵေႃႈဢမ်ႇပဵၼ် ပွမ်ပႅတ်ႈၵေႃႈဢမ်ႇပဵၼ်သင်၊ ဢမ်ႇလႆႈၵိၼ်ၼမ်ႉၵေႃႈဢမ်ႇပဵၼ်သင်၊ ဢၼ်ၼႆႉၼႆႉ မၼ်းပဵၼ်ၶွပ်ႇမၼ်းပႅတ်ႈၼႃႇ၊ မၼ်းမႃးပဵၼ်ၶွပ်ႇပဵၼ်လႅၼ်မၼ်းပႅတ်ႈ။ ဢၼ်ၶွပ်ႇဢၼ်လႅၼ်မၼ်းၼႆႉ ၵႂၢမ်းပႃႇလိႁွင်ႉ ဢတ်ႉတၼႃႇ။ ၵွပ်ႈပိူဝ်ႈၼၼ်လႄႈ မဵတ်ႉတႃႇႁဝ်းၼႆႉ ႁဝ်းၵိူတ်ႇယဝ်ႉ မၼ်းပႃးမဵတ်ႉတႃႇမႃးၵမ်းလဵဝ်သေတႃႉၵေႃႈ ၵူၺ်းမဵတ်ႉတႃႇႁဝ်းၼႆႉ မၼ်းသမ်ႉမီးၶဵၼ်ၵိူတ်ႇမႃးၸွမ်းမၼ်းၼႃႇ။ ၶဵၼ်ဢၼ်ၵိူတ်ႇမႃးၸွမ်းမၼ်းၼႆႉ ပဵၼ်ဢၼ်ဝႃႈၵဝ် ၵဝ်ၼႆႉ ဢတ်ႉတၼႃႇ။ မၢင်ပွၵ်ႈၵေႃႈ ဢတ်ႉတဢၼ်ၶဵၼ်ၵဝ်ၵဝ်ၼၼ်ႉ မၼ်းမိူၼ်ဢီႈသင်ၼႆ မၼ်းမိူၼ်ၸိူင်ႉၼင်ႇယိူဝ်ႈယႃႈၼႆႉၼႃႇ။ မိူၼ်ၸိူင်ႉၼင်ႇယိူဝ်ႈယႃႈ။ မဵတ်ႉတႃႇၼႆႉ မိူၼ်ဢီႈသင်ၼႃႇ မိူၼ်ၸိူင်ႉၼင်ႇမွၵ်ႇႁၢင်ႈလီလီ။ မၢင်ပွၵ်ႈၵေႃႈ ယိူဝ်ႈယႃႈၼႆႉ သုင်လိူဝ်မွၵ်ႇၵႂႃႇ တူၼ်ႈမွၵ်ႇၵႂႃႇ။ မၢင်ပွၵ်ႈၵေႃႈ တူၼ်ႈမွၵ်ႇၼႆႉ ႁႅင်းလိူဝ်ယိူဝ်ႈယႃႈ။ ၵွပ်ႈပိူဝ်ႈၼၼ်လႄႈ တေလႆႈဢဝ်သတိသေ မႃးထူၺ်ႈပႅတ်ႈယိူဝ်ႈယႃႈမၼ်း။ မၢင်ပွၵ်ႈၼႆႉ တေႃးသၵိူတ်ႇဢွၵ်ႇမႃး ႁဵတ်းပၢင်ၵုမ်ၸွမ်းၵၼ် တၢင်းႁၼ်ထိုင်မိူၼ်ၵၼ်မႃး ၵဝ်ၶႂ်ႈၼႄး မႂ်းၶႂ်ႈၼႄးၵၼ်ၼႆႉ ၵႂႃႇႁၼ်တီႈၸႃႉမၼ်းၵူၺ်း။ တီႈလီၼႆႉ ဢမ်ႇႁၼ်ဢႃႈ၊ ႁၼ်တီႈၸႃႉဢၼ်လဵဝ်ၵူၺ်း။ တီႈလီၼႆႉ မီးတင်းသွင်ၽၢႆႇ၊ ၶဝ်ၵေႃႈမီး ႁဝ်းၵေႃႈမီး။ မိူဝ်ႈၽွင်းၼၼ်ႉၼႆႉ ပေႃးလွင်ႈၵဵဝ်ႇၵပ်းၶဝ်ၼႆႉ ႁဝ်းႁၼ်လွင်ႈၸႃႉၼႆႉ၊ ပေႃးႁဝ်းၼႆႉ ႁၼ်လွင်ႈလီၼႆႉ။ ဢၼ်ၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈပဵၼ်တေႃးသမႃးလႄႈ တေႃးသၼႆႉ မၼ်းမႃးႁဵတ်းႁႂ်ႈ မဵတ်ႉတႃႇႁဝ်းၼႆႉ မီးၶွပ်ႇမီးလႅၼ်ၵႂႃႇ၊ ဢဝ်လဵၵ်ႉၵႂႃႇ၊ ဢဝ်မၢင်ပွၵ်ႈမၼ်းၸၢင်ႈႁဵဝ်ႇၵႂႃႇ။ ပေႃးပဵၼ်ၸိူင်ႉၼၼ်ၼႆ ၸႂ်ႁဝ်းၼႆႉ ပေႃးၶႂ်ႈၸႂ်လမ် ပေႃးပဵၼ်တေႃးသ၊ ပေႃးၶိုၼ်ႈပၢင်ၵုမ်မိူဝ်ႈလႂ် ပဵၼ်တေႃးသမိူဝ်ႈၼၼ်ႉ၊ ၶိုၼ်ႈပၢင်ၵုမ်မိူဝ်ႈလႂ် ပဵၼ်တေႃးသမိူဝ်ႈၼၼ်ႉၼႆ တႃႇတေၶိုၼ်ႈပၢင်ၵုမ်ၼႆႉ မၼ်းဢမ်ႇမီးႁႅင်းဢႃႈ၊ ႁႅင်းၸႂ်ၵေႃႈတူၵ်း။ ၵွပ်ႈပိူဝ်ႈသင် ႁႅင်းၸႂ်တူၵ်းၼႆ မဵတ်ႉတႃႇႁဝ်းၼႆႉ မၼ်းဢမ်ႇမီးႁႅင်းဢႃႈၼႃႇ၊ မၼ်းထုၵ်ႇၸိူၵ်ႈတေႃးသလူင်းမႃးႁုတ်ႉဝႆႉ၊ ၸိူၵ်ႈၶႂ်ႈၶေႉၵၼ် ၸိူၵ်ႈမႃႇၼလူင်းမႃးႁုတ်ႉဝႆႉၼႆ မၼ်းတေယႂ်ႇ မၼ်းဢမ်ႇၸၢင်ႈယႂ်ႇလႆႈလီ။ ၵွပ်ႈပိူဝ်ႈၼၼ်လႄႈ သတိပထၢၼ်ႇၼၼ်ႉ တေလႆႈဢဝ်သတိမႃးတူၺ်း မႃးတူၺ်းဝႃႈ မွၵ်ႇၼႆႉ ပေႃးမၼ်း ႁဵတ်းသင်မၼ်းၶိုၼ်ႈလႆႈ ႁဵတ်းသင်မၼ်းယႂ်ႇလႆႈ၊ ဢၼ်မၼ်းယႂ်ႇလႆႈ ၵွပ်ႈသင်ၼႆ မႃးတူၺ်းႁိမ်းႁွမ်းမၼ်းၼႆႉ မႃးတူၺ်းၼႂ်းၸႂ်ႁဝ်း။ ပေႃးမႃးတူၺ်းၼႂ်းၸႂ်ၼႆ ႁဝ်းတေလႆႈႁၼ်ဝႃႈ မၼ်းမီးယုၵ်ႉယၵ်ႉဝႆႉ။ ယုၵ်ႉယၵ်ႉၼႆႉ မၼ်းဢွၵ်ႇမႃးၼႂ်းလိၼ်ၸွမ်းတူၼ်ႈမႆႉၼႆႉၵေႃႈပဵၼ်လႆႈ၊ ပိူၼ်ႈဢဝ်မႃးထိုင်သႂ်ႇၵေႃႈပဵၼ်လႆႈ။ ဢၼ်ၼႆႉ မၼ်းၵဵဝ်ႇၵပ်းၽႂ်လႄႈ ၶႂ်ႈလၢတ်ႈဢိတ်းၼိုင်ႈၼႃႇ၊ ၶႂ်ႈပၼ်ၵုသူဝ်ႇယႂ်ႇယႂ်ႇ မႃးလူႇမႃးတၢၼ်း။ ဢၼ်ၸိူဝ်းၼႆႉၼႆႉ ၵုသူဝ်ႇယႂ်ႇၼႆႉ ပဵၼ်ၶူဝ်းတွၼ်ႈဝၼ်းၵိူတ်ႇ ဢၼ်ႁဝ်းဢမ်ႇတုၵ်းယွၼ်းၸိူဝ်းၼႆႉၵေႃႈ လႆႈၼမ်ၼႃႇၼႃႇ၊ ပိူၼ်ႈမႃးလူႇၼမ်ၼႃႇ။ ၸဝ်ႈသြႃႇလႄႈ တင်းတၵႃႇႁဝ်း ၵႃလိဢဝ်ၶမ်းႁဵတ်းၸူးမၼ်းၼႆလႄႈၼႃႇ၊ မိူဝ်ႈၼႆႉမႃးလူႇ ၸိူဝ်းၼႆႉၵေႃႈ ပႃးႁဝ်းဢမ်ႇလႆႈၽၼ်း ဢမ်ႇလႆႈမုင်ႈမွင်းမႃးသေပွၵ်ႈ။ ၵူၺ်းၵႃႈ ၵုသူဝ်ႇဢၼ်ယႂ်ႇလိူဝ်သေၼႆႉ ပဵၼ်ဢီႈသင်ၼႆ ႁဝ်းၶႂ်ႈလၢတ်ႈၼႄဢၼ် ၵုသူဝ်ႇဢၼ်လုမ်းလႃးမႄႈၼႆႉ လုမ်းလႃးမႄႈ။ မႄႈၼႆႉ ပဵၼ်မႄႈဢၼ်ၵိူတ်ႇပၼ်ႁဝ်းၵေႃႈပႃး၊ မႄႈဢၼ်လုမ်းလႃးႁဝ်းၵေႃႈပႃး။ ၼႂ်းမႄႈဢၼ်လုမ်းလႃးႁဝ်းၼၼ်ႉ မႄႈၼမ်ႉၵေႃႈပႃး၊ လိၼ်မႄႈမိူင်းၵေႃႈပႃး။ ပေႃးတူၺ်းတီႈၼႂ်းဝၢင်းၵျွင်းႁဝ်းၼႆႉ တေဢမ်ႇႁၼ်၊ ၵူၺ်းပေႃးတူၺ်းတီႈၼွၵ်ႈၵျွင်းၼႃႇ ၸွမ်းသုမ်ႉၵၢတ်ႇ ၵၢတ်ႇၼိပ်ႉပၢၼ်ႇၸိူဝ်းၼၼ်ႉ တေလႆႈႁၼ် ဢၼ်ႁေႃႇပလၢတ်ႉသတိၵ်ႉ ႁေႃႇၶဝ်ႈၸိူဝ်းၼႆႉၼႃႇ မၼ်းမၢၵ်ႇမိူဝ်ႈၵၼ်သေ ဢၼ်ၸိူဝ်းၼၼ်ႉၼႆႉ မၼ်းလႆႈၵႂႃႇတိူဝ်ႉလိၼ်မႄႈမိူင်း။ ပလၢတ်ႉသတိၵ်ႉၼႆႉ မၼ်းမိူၼ်တွင် တွင်ၼႆႉ မၼ်းၸၢင်ႈၼဝ်ႈႁႂ်ႈလႄႈ မၼ်းၸၢင်ႈပဵၼ်ၽုၼ်ႇၵႂႃႇ။ ပလၢတ်ႉသတိၵ်ႉၼႆႉ မၼ်းဢမ်ႇပဵၼ်ၽုၼ်ႇလႆႈ၊ မၼ်းလႆႈၵႂႃႇပဵၼ်ၶဵၼ်၊ မၼ်းလႆႈၵႂႃႇပဵၼ်ဢၼ်မၢၼ်ႈၶဝ်ဢသဵၵ်ႉ၊ မၼ်းလႆႈၵႂႃႇပဵၼ်ၵွင်ႉပဵၼ်ယၢင်တေႃႇလိၼ်မႄႈမိူင်း။ ပေႃးႁၵ်ႉလိၼ်မႄႈမိူင်းၼႆၼႃႇ ယႃႇပေထိမ်ႈပႅတ်ႈၸိူင်ႉၼၼ်၊ တေလႆႈၵဵပ်းႁႂ်ႈဢဝ်သႂ်ႇၼႂ်းၵူၺ်ႇယုၵ်ႉယၵ်ႉ။ လိၼ်မႄႈမိူင်းၼႆႉ ဢမ်ႇၵႃးၼႃႇ တူၼ်ႈမႆႉၸိူဝ်းၼႆႉ တူၼ်ႈမႆႉသမ်ႉလဵင်ႉလိၼ်မႄႈမိူင်းထႅင်ႈ သမ်ႉလဵင်ႉၼမ်ႉထႅင်ႈ။ တူၼ်ႈမႆႉပဵၼ်လုၵ်ႈလုမ်းလႃး လုမ်းလႃးမႄႈၼမ်ႉႁေ လုမ်းလႃးလိၼ်မႄႈမိူင်းႁေၼႃႇ။ ပေႃးတူၼ်ႈမႆႉၸိူဝ်းၼႆႉ တၢႆၵႂႃႇ ဢမ်ႇမီးတူၼ်ႈမႆႉ ပေႃးၼႆၸိုင် ပေႃးၽူၼ်တူၵ်းမႃးၼႆ လိၼ်ၼႆႉ ဢမ်ႇၸၢင်ႈလုတ်ႇၵိၼ်ၼမ်ႉ။ ပေႃးလိၼ်ၼႆႉ ဢမ်ႇၸၢင်ႈလူတ်ႇၵိၼ်ၼမ်ႉၼႆ လိၼ်ဢၼ်ပဵၼ်မႄႈႁဝ်းၼၼ်ႉၵေႃႈ ဢမ်ႇပေႃးယူႇလီ။ ပေႃးလိၼ်ဢမ်ႇပေႃးယူႇလီၼႆ မဵတ်ႉတႃႇၼႂ်းၵႄႈႁဝ်းလႄႈ ၼႂ်းၵႄႈလိၼ်မိူင်းၼႆႉ မၼ်းတေႁႅင်ႈတေႃႇၵၼ်ၼႃႇ။ ပေႃးလိၼ်မိူင်းႁႅင်ႈၼၼ်ႉၼႆႉ တေၽုၵ်ႇယၢပ်ႇဢႃႈ။ ပေႃးၽုၵ်ႇယၢပ်ႇၼႆ လိၼ်မိူင်းၼႆႉ ဢမ်ႇပၼ်ႁင်းႁဝ်းၼႃႇ။ ၶႂ်ႈၽုၵ်ႇၶႂ်ႈၽုၵ်ႇဢႃႈ၊ ၶႂ်ႈဢဝ်ၸိူဝ်ႉမိူင်းၶႄႇမႃးၼႆႉ ဢဝ်ၸိူဝ်ႉမိူင်းၵျႃႇပၢၼ်ႇမႃးၼႆႉ ဢဝ်ၸိူဝ်ႉမိူင်းလႂ်ၵေႃႈမႃး ၽုၵ်ႇၼႆႉ မၼ်းဢမ်ႇဢွၵ်ႇလႆႈ။ ၵွပ်ႈသင်ဢမ်ႇဢွၵ်ႇလႆႈ၊ ၵွပ်ႈပိူဝ်ႈလိၼ်မႄႈမိူင်းၼႆႉ မႄႈမိူင်း လိၼ်ၼႆႉပဵၼ်မႄႈႁဝ်း။ ႁဝ်းဢမ်ႇမီးမဵတ်ႉတႃႇတေႃႇမၼ်းၼႆႉ မၼ်းၵေႃႈဢမ်ႇမီးမဵတ်ႉတႃႇႁဝ်း၊ ပဵၼ်ဢၼ်ၵိူတ်ႇပၼ်ႁဝ်းတႄႉတႄႉၼႃႇ၊ ပဵၼ်မႄႈႁဝ်းဢၼ်ၵိူတ်ႇႁဝ်းၼႃႇ။ ပေႃးဝႃႈႁဝ်းပွင်ႉႁဝ်းလႃႇမႄႈႁဝ်းၼႆႉ ဢမ်ႇႁူႉၵျေးၸူးမႄႈႁဝ်းၼႆႉ ႁဵတ်းတူၺ်း ပဵၼ်မႄႈဢၼ်ႁဝ်းၵိူတ်ႇပၼ်ႁဝ်းၵေႃႈ မၼ်းယူႇၸွမ်းၵၼ်ႁိုင်လႆႈ။ ၵွပ်ႈပိူဝ်ႈသင်လႃႇ၊ မဵတ်ႉတႃႇႁဝ်းၼႆႉ မၼ်းတိုၵ်ႉပဵၼ်မဵတ်ႉတႃႇ ယူႇၼႂ်းလေႃးၵီႇၼႆႉ မၼ်းတိုၵ်ႉမီးၶွပ်ႇမီးလႅၼ်မၼ်းၼႃႇ။ ၵွပ်ႈပိူဝ်ႈၼၼ်လႄႈ တေလႆႈမီးသတိ၊ တေလႆႈမီးသတိ၊ တေလႆႈဢဝ်သတိသေ မႃးတူၺ်း ၼင်ႇႁိုဝ်တေဢမ်ႇလႆႈၵႂႃႇယႃႉၵႂႃႇၵဝ်းၼႃႇ လိၼ်မႄႈမိူင်းၸိူဝ်းၼႆႉၼႃႇ။ ဢွၼ်ၵၼ်တူၺ်းတူၼ်ႈမႆႉၼႆႉဢိတ်းၼိုင်ႈၼႃႇ၊ ဢွၼ်တူၺ်းတူၼ်ႈမႆႉၼႆႉ၊ တူၼ်ႈမႆႉၼႆႉ ယူႇတီႈမိူင်းဢင်းၵိတ်ႉၵမ်ႈၼမ်ၼႃႇ။ ဢၼ်တီႈၶႃႈႁဝ်းၼႆႉ ပဵၼ်တီႈၸၼ်ႉၸွမ်လၼ်ႇတၼ်ႇ၊ ၼႆႉၵေႃႈ ၸၼ်ႉၸွမ်လၼ်ႇတၼ်ႇမိူၼ်ၵၼ်။ ပိူၼ်ႈလုမ်းလႃးတူၼ်ႈမႆႉၼႃႇ၊ ယူႇၼႂ်းၵၢင်မိူင်းလူင်တႄႉတႄႉၼႆႉ တူၼ်ႈမႆႉပိူၼ်ႈၵေႃႈယႂ်ႇဝႆႉ မႆႉပိူၼ်ႈၵေႃႈၶဵဝ်လီ။ ယိူဝ်ႇယႃႇၼႆႉ တီႈမိူင်းဢွၵ်ႉသ်ၾွတ်ႉ တီႈၸၼ်ႉၸွမ်၊ ၼႆႉၵေႃႈ တီႈၸၼ်ႉၸွမ်ဢွၵ်ႉသ်ၾွတ်ႉမိူၼ်ၵၼ်။ ၼႆႉ တူၼ်ႈမႆႉပိူၼ်ႈယႂ်ႇမိူၼ်ၵၼ်။ ၼႆႉ ဢၼ်ၼႆႉသမ်ႉ တူၼ်ႈမႆႉဢၼ်လဵၵ်ႉလဵၵ်ႉ မီးႁိမ်းတူၼ်ႈမႆႉယႂ်ႇ။ ၼႆႉၵေႃႈ တူၼ်ႈမႆႉဢၼ်တိုၵ်ႉၶွပ်ႇဝႆႉၼၼ်ႉ ၶွပ်ႇဝႆႉၼၼ်ႉ လွမ်ႉဝႆႉၼၼ်ႉၼႃႇ ပဵၼ်တူၼ်ႈလဵၵ်ႉ ယူႇႁိမ်းတူၼ်ႈယႂ်ႇ။ ဢၼ်ၼႆႉ တေလႆႈပိူၼ်ႈတိုၵ်ႉၽုၵ်ႇထႅင်ႈ တူၼ်ႈမႆႉဢၼ်တိုၵ်ႉလွမ်ႉဝႆႉၼၼ်ႉ ပဵၼ်တူၼ်ႈလဵၵ်ႉ ပႂ်ႉပႃးမၼ်း ယႃႇႁႂ်ႈသင်မႃးယႃႉမၼ်း မီးႁိမ်းတူၼ်ႈယႂ်ႇ။ တူၼ်ႈမႆႉယႂ်ႇၶႃႈ ဢၼ်ၼၼ်ႉၼႆႉ တေမီးမွၵ်ႈ 200 ပီၼႆႉ ဢႃႇယု။ ဢၼ်ၼႆႉ သဵၼ်ႈတၢင်းလူင်ၼႃႇ၊ သဵၼ်ႈတၢင်းလူင် ပိူၼ်ႈမိူင်းပုၼ်ႉၼႃႇ တင်းသွင်ၽၢႆႇ ပိူၼ်ႈတိုၵ်ႉၽုၵ်ႇတူၼ်ႈမႆႉ သႂ်ႇဝႆႉၵမ်းလဵဝ်။ ၸိူဝ်းၼၼ်ႉ ၵေႃႈၵွတ်ႇသၢမ်ၵေႃႉ ၸင်ႇၵွႆႈႁွပ်ႈ။ တီႈၸၼ်ႉၸွမ်ဢွၵ်ႉသ်ၾွတ်ႉၼၼ်ႉၼႃႇ တူၼ်ႈမႆႉၸိူဝ်းၼၼ်ႉ ဢၼ်ၸိူဝ်းၼႆႉၼႃႇ မီးႁိမ်းၵျွင်းႁဝ်း ပေႃးၵႆၵျွင်းႁဝ်းၵႂႃႇ တီႈလဵဝ်ၵၼ်။ ၼႆႉ တူၼ်ႈဢၼ်လဵၵ်ႉလဵၵ်ႉ ပိူၼ်ႈတိုၵ်ႉၽုၵ်ႇဝႆႉ ပိူၼ်ႈပၵ်းမႆႉလႄႈ ၼင်ႇႁိုဝ် တူၼ်ႈမႆႉတေၶိုၼ်ႈသိုဝ်ႈသိုဝ်ႈ။ ဢၼ်ၼႆႉ တီႈၸၼ်ႉသွင် ၼႂ်းၸၼ်ႉသွင်။ တီႈၼႂ်းၶၢင်ဝဵင်းလူင်တႄႉတႄႉၼၼ်ႉၼႃႇ ၵူၼ်းတီႈၵူၼ်းၶိုၼ်းတႄႉတႄႉၼႃႇ ၶဝ်ယင်းမႃးၽုၵ်ႇထူၼ်ႈမႂ်ႇ။ ဢၼ်ၼၼ်ႉၼႆႉ ႁဝ်းတတ်းယႃႈၼၼ်ႉၼႃႇ ၵွပ်ႈပိူဝ်ႈဝႃႈ ႁဝ်းဢမ်ႇမေႃႁဵတ်းသင်ၼႆ ႁဝ်းတတ်းယႃႈတီႈ တတ်းယိူဝ်ႈတီႈၵျွင်းႁဝ်းၼႆႉ ၼၼ်ႉတီႈၵျွင်းႁဝ်း တီႈမိူင်းဢွၵ်ႉသ်ၾိူတ်ႉပုၼ်ႉၼႆႉ မိူင်းဢင်းၵိတ်ႉပုၼ်ႉ ၼႂ်းသူၼ်ႁဝ်းၼၼ်ႉ။ ၼၼ်ႉတီႈၼင်ႈတြႃး တၢင်းႁူင်းထူၺ်ႈလိၵ်ႈ။ ဢၼ်ၼႆႉ ဢၼ်ၶႂ်ႈလၢတ်ႈႁႂ်ႈလၢတ်ႈဝႃႈၸိူင်ႉႁိုဝ်ၼႆ တီႈမိူင်းယႂ်ႇမိူင်းလူင်ၼႆႉ ပိူၼ်ႈဢွၼ်ၵၼ်ၽုၵ်ႇတူၼ်ႈမႆႉ ပိူၼ်ႈဢွၼ်ၵၼ်ႁၵ်းတူၼ်ႈမႆႉ။ တီႈၸၼ်ႉသွင်ဢွၵ်ႉသ်ၾိူတ်ႉၼႆႉ ၸၼ်ႉသွင်ဢွၵ်ႉသ်ၾိူတ်ႉ တီႈႁဝ်းႁဵၼ်းမႃး တီႈႁဝ်းယူႇၼႆႉ ၸၼ်ႉသွင်မီး 900 ပီ။ တူၼ်ႈမႆႉ ဢၼ်မီးၼႂ်းဝဵင်းဢွၵ်ႉသ်ၾိူတ်ႉၼႆႉၼႃႇ ပိူၼ်ႈမီးၵူၼ်းလုမ်းလႃးမၼ်း ၵူၼ်းဢၼ်ႁူႉလွင်ႈတူၼ်ႈမႆႉလီလီ မႃးၸၢမ်းတူၺ်းတူၼ်ႈမႆႉၼႆႉ ၸွင်ႇမၼ်းမီးယေႃးၵႃႇ ၸွင်ႇမီးတၢင်းပဵၼ်။ ၶဝ်မႃး မိူၼ်ၸိူင်ႉၼင်ႇ မေႃယႃမႃးၵူတ်ႇပၼ်တူဝ်ႁဝ်းၼႃႇ ၶဝ်ၵေႃႈၵူတ်ႇပၼ်တူၼ်ႈမႆႉ ၸႅတ်ႈပၼ်တူၼ်ႈမႆႉ ၸႅတ်ႈယေႃးၵႃႇတူၼ်ႈမႆႉ။ တူၼ်ႈမႆႉဢၼ်မီးၼႂ်းဝဵင်းဢွၵ်ႉသ်ၾိူတ်ႉၼႆႉ ပေႃးၸႅတ်ႈ 5 ပီၼႆႉ ၸင်ႇၵွႆႈလႆႈၼိုင်ႈႁွပ်ႇ။ ၵွပ်ႈပိူဝ်ႈသင်ၼႆ ၶဝ်ႁၵ်ႉတူၼ်ႈမႆႉ ပေႃးပဵၼ်တၢၼ်ႇၼၼ်ႉ ပေႃးမိူၼ်လုၵ်ႈၶဝ်လၢၼ်ၶဝ်ၼႆႉ ၵွပ်ႈပိူဝ်ႈတူၼ်ႈမႆႉၼႆႉ မၼ်းပၼ်ၼမ်ႉႁဝ်း မၼ်းသမ်ႉလုမ်းလႃးမႄႈႁဝ်း လုမ်းလႃးလိၼ် လုမ်းလႃးမႄႈႁဝ်းသွင်ၵေႃႉ။ ပေႃးဢမ်ႇမီးတူၼ်ႈမႆႉၼႆ ပေႃးၽူၼ်တူၵ်းမႃး ၼမ်ႉၼႆႉမၼ်းဢမ်ႇၸၢင်ႈၸိုမ်းၶဝ်ႈၼႂ်းလိၼ် လိၼ်သမ်ႉၵိၼ်ၼမ်ႉဢိမ်ႇ။ ပေႃးလိၼ်ၵိၼ်ၼမ်ႉဢိမ်ႇၼႆ လိၼ်ၼႆႉ ဢမ်ႇပေႃးမီးၶွၼ်ႇၼမ်ႉမၼ်းလိၼ် သေလႄႈ ၽုၵ်ႇသင်ၵေႃႈ ဢမ်ႇပေႃးပဵၼ်။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဢၼ်ႁဝ်းႁဵတ်းလႆႈငၢႆႈငၢႆႈၼႆႉ ႁဵတ်းလႆႈဢီႈသင်ၼႆ ၽုၵ်ႇတူၼ်ႈမႆႉ ယႃႇပေလႃႈလီႈတႅပ်းတူၼ်ႈမႆႉ။ ပေႃးတႅပ်းၸႂ်တူၼ်ႈၵေႃႈ ၽုၵ်ႇၶိုၼ်းသီႇႁႃႈတူၼ်ႈ။ ႁဝ်းပဵၼ်ၵူၼ်းတႅပ်းတူၼ်ႈမႆႉလၢႆလၢႆ ဢဝ်ၵေႃႈလၢတ်ႈသိုဝ်ႈသိုဝ်ႈမၼ်းၼႃႇ။ မၼ်းသင်ႇၶႃႇၼၼ်ႉ ႁဝ်းဝႆႈၼၼ်ႉလႄႈ ယူႇတီႈတူၼ်ႈမႆႉမႃး၊ ၵူႇဢၼ်ႁဝ်းၼင်ႈႁေႃးတြႃးၼႆႉ ယူႇတီႈတူၼ်ႈမႆႉမႃး၊ ၽိူၼ်ဢၼ်ႁဝ်းၼင်ႈသုင်းသွမ်း ယူႇတီႈတူၼ်ႈမႆႉမႃး။ ႁဝ်းပဵၼ်ၵူၼ်းၸႂ်ႉမၼ်းၼႃႇ၊ ပေႃးႁဝ်းပဵၼ်ၵူၼ်းထႅပ်းမၼ်းၼႃႇ၊ ပဵၼ်ၵူၼ်းထႅပ်းတူၼ်ႈမႆႉၵူႈၵေႃႉ။ ယႃႇပေၵႂႃႇၼႄဝႃႈ မီးၵူၼ်းၵႃႉၶဝ်ၵူၺ်း၊ မီးလူင်ပွင်ၸိုင်ႈၶဝ်ၵူၺ်း၊ မီးၸုမ်းၼၼ်ႉၸုမ်းၼႆႉၵူၺ်း တႅပ်းတူၼ်ႈမႆႉ၊ ယႃႇပေၵႂႃႇၼႄၸိုင်။ ပေႃးၼႄၵၼ်ၼႆ မဵတ်ႉတႃႇမၼ်း မၼ်းၸၢင်ႈဢေႇမၢင်ၵႂႃႇ၊ မၼ်းၸၢင်ႈႁႅင်ႈၵႂႃႇ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈၶူးၸင်ႇလႆႈဝူၼ်ႉဝႃႈ တႃႇတေယုၵ်ႉတူဝ်ယၢင်ႇမဵတ်ႉတႃႇဢၼ်ၼႆႉတႄႉၼႆႉ မဵတ်ႉတႃႇတူဝ်ၸဝ်ႈၵဝ်ႇ မိူဝ်ႈၼႆႉၵေႃႈ ႁႂ်ႈပဵၼ်၊ မဵတ်ႉတႃႇ တႃႇတင်းၵမ်ႇၽႃႇလေႃးၵၵေႃႈ ႁႂ်ႈပဵၼ်။ ဢၼ်ၼၼ်ႉၼႆႉ ႁဝ်းလူဝ်ႇလႆႈဢွၼ်ၵၼ်ၽုၵ်ႇတူၼ်ႈမႆႉ။ ၵူၺ်းၵႃႈ တူၼ်ႈမႆႉၼႆႉ ပေႃးႁဝ်းဢမ်ႇၽုၵ်ႇၼႂ်းမွၵ်ႇႁူဝ်ၸႂ်ႁဝ်း တၢင်းၼႆႉ ၼိူဝ်လိၼ်ၼႆႉ ၽုၵ်ႇၵေႃႈ မၼ်းဢမ်ႇၸပ်း၊ ၸပ်းၵေႃႈ မၼ်းဢမ်ႇယူႇႁိုင်လႄႈ ၵူင်ႉဢဝ်ၵူင်ႉတေမႃးၽၼ်း။ တီႈၸၼ်ႉသွင်ဢွၵ်ႉသ်ၾိူတ်ႉၼႆႉ မီးတူၼ်ႈမႆႉတူဝ်ၼိုင်ႈၼႃႇ၊ ၼႂ်းၶႅပ်းႁၢင်ႈၼၼ်ႉပႃး။ မိူဝ်ႈႁဝ်းမႃး မိူဝ်ႈလိူၼ်ဢွၵ်ႇထူဝ်ႇပႃႇၼႆႉ ႁဝ်းမႃးၼႄၵႂႃႇ တူၼ်ႈမႆႉဢၼ်ၼႆႉ မီးဢႃႇယု 213 ပီ၊ 213 ပီၼႆႉ လၢႆၸူဝ်ႈၵူၼ်းၼႃႇ၊ ႁႃႈႁူၵ်းၸူဝ်ႈၵူၼ်း၊ ႁႃႈႁူၵ်းၸူဝ်ႈၵူၼ်းၼႆႉ မၼ်းတိုၵ်ႉယူႇမႃးလႆႈ ၶဝ်ဢမ်ႇထႅပ်းပႅတ်ႈ။ ၵူၼ်းမႃးႁဵတ်းႁူင်းႁဵၼ်းႁိမ်းၼၼ်ႉ မၼ်းယူႇၼႂ်းၶေႃးလဵၵ်ႉၼၼ်ႉၼႃႇ။ ၵူၼ်းမႃးမႄးတိုၵ်း ႁဵတ်းႁႂ်ႈတိုၵ်းသုင်ၶိုၼ်ႈ ႁဵတ်းႁႂ်ႈတၢင်းၵႂၢင်ႈမႃး။ ပိူၼ်ႈၶႂ်ႈႁဵတ်းၸိူင်ႉႁဵတ်း ပိူၼ်ႈၵႂႃႇတိူဝ်ႉတူၼ်ႈမႆႉၼႃႇ။ ၵွပ်ႈသင်တိူဝ်ႉလႃႇ၊ တူၼ်ႈမႆႉၼႆႉ ၶဝ်ၽုၵ်ႇဝႆႉၼႂ်းမွၵ်ႇႁူဝ်ၸႂ် လၢႆၸူဝ်ႈၵူၼ်းၼႃႇ။ ၼႃႇ ပၢၼ်ပေႃႈထဝ်ႈမႄႈထဝ်ႈၵေႃႈ ႁၵ်ႉတူၼ်ႈမႆႉ၊ ပၢၼ်လုၵ်ႈလၢင်းၵေႃႈ ႁၵ်ႉတူၼ်ႈမႆႉ၊ ပၢၼ်လၢၼ်ၵေႃႈ ႁၵ်ႉတူၼ်ႈမႆႉ။ မွၵ်ႇႁူဝ်ၸႂ်တူၼ်ႈမႆႉၼႆႉ ယူႇဝႆႉၼႂ်းမွၵ်ႇႁူဝ်ၸႂ်ၶဝ်။ ပေႃးလၢတ်ႈထႅင်ႈၽၢႆႇၵေႃႈ ၼႂ်းမွၵ်ႇႁူဝ်ၸႂ်ၶဝ်ၼႆႉ မီးမဵတ်ႉတႃႇၼိူဝ်တူၼ်ႈမႆႉဝႆႉ။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်သၢၵ်ႈသေႇမၼ်းဝႃႈ တူၼ်ႈမႆႉဢၼ်ယူႇလႆႈ 213 ပီၼႆႉ ၼႆႉ ယူႇတီႈ Magdalen College မႃးၼႃႇ။ မၼ်းပဵၼ်သၢၵ်ႈသေႇဝႃႈ တူၼ်ႈမႆႉၼႆႉ မၼ်းယႂ်ႇဝႆႉၼႂ်းႁူဝ်ၸႂ်ၵူၼ်း။ ဢၼ်ၼႆႉႁဝ်း ပေႃးတူၺ်းတၢၼ်ႇတၢၼ်ႇမၼ်းၼႆႉ ဢမ်ႇႁၼ်လႆႈ။ ပေႃးႁဝ်းယူႇတီႈတွင်ႇၵျီးမႃးတီႈၼၼ်ႈ ႁဝ်းတူၺ်းမၢင်လွႆၼႆႉ မိူဝ်ႈႁဝ်းလဵၵ်ႉၼႆႉ တိုၵ်ႉပဵၼ်တူၼ်ႈမႆႉ တိုၵ်ႉၶဵဝ်ၼႆႉ မိူဝ်ႈလဵဝ်ၼႆႉ မၼ်းပဵၼ်လွႆလွမ်ႉ။ ၵွပ်ႈပိူဝ်ႈသင်ၼႆ ၵူၼ်းႁဝ်းယူႇဝၢၼ်ႈၼွၵ်ႈယူႇ ယူႇၸွမ်းတူၼ်ႈမႆႉ ၵိၼ်ၸွမ်းတူၼ်ႈမႆႉယူႇ တူၼ်ႈမႆႉလဵင်ႉႁဝ်းမႃး ပၢၼ်ပူႇပၢၼ်မွၼ်ႇႁဝ်းမႃး။ ၵူၺ်းပၢၼ်ႁဝ်းၼႆႉ ႁဝ်းသမ်ႉတႅပ်းပႅတ်ႈတူၼ်ႈမႆႉ။ ၵွပ်ႈသင်ႁဝ်းတႅပ်းပႅတ်ႈ ၵွပ်ႈပိူဝ်ႈတူၼ်ႈမႆႉၼႆႉ မၼ်းယူႇၼႂ်းႁူဝ်ၸႂ်ႁဝ်း။ ၵွပ်ႈပိူဝ်ႈၼၼ်လႄႈ ၽုၵ်ႇတူၼ်ႈမႆႉ တေလႆႈၽုၵ်ႇၼႂ်းႁူဝ်ၸႂ်တႄႉ။ မိူင်းၼႆႉ ပိူၼ်ႈသမ်ႉၸွမ်းပႅတ်ႈယိုဝ်ႈယႃႈၼႃႇ၊ မိူင်းဢင်းၵိတ်ႉ ပိူၼ်ႈသမ်ႉၽုၵ်ႇယႃႈ ၽုၵ်ႇယိုဝ်ႈယႃႈ။ မိူၼ်ၸိူင်ႉမိူဝ်ႈၵႆႈၼႂ်းၶႅပ်းႁၢင်ႈၼႃႇ ဢၼ်ႁဝ်းၼႄၵႂႃႇၼႆႉၼႃႇ ႁၼ်ယိုဝ်ႈယႃႈၶဵဝ် ႁဝ်းၵေႃႈတတ်းဢဝ်ယိုဝ်ႈယႃႈၼႆႉ ႁဝ်းဢမ်ႇၸွမ်းပႅတ်ႈ။ ၵွပ်ႈပိူဝ်ႈသင်ၼႆ ယိုဝ်ႈယႃႈၼႆႉ မၼ်းၸုပ်ႇၼမ်ႉပၼ်ႁႂ်ႈလႄႈ ႁႂ်ႈလိၼ်ၼႆႉ ယမ်းဝႆႉ မီးငဝ်ႈ မီးသင်ၼႆႉ။ လိူဝ်ၼၼ်ႉၵေႃႈ ၶွၼ်ႇၼမ်ႉမၼ်းလိၼ်ၼႆႉ ပေႃးဝႃႈ ၽူၼ်တူၵ်းမႃးႁေ ၽူၼ်ၼႆႉ မၼ်းယူႇတီႈသုင်ၼႆ လႆၵႂႃႇတီႈတႅမ်ႇၼႆ ပေႃးဢမ်ႇမီးယိုဝ်ႈၸိူဝ်းၼႆႉ ၶမ်ဝႆႉၼႆ မၼ်းဢဝ်ၶွၼ်ႇၼမ်ႉမၼ်းလိၼ်ၼႆႉ ၵႂႃႇၸွမ်းတိၵ်းတိၵ်း။ ဢင်းၵိတ်ႉၶဝ်ဝႃႈ soil erosion၊ soil erosion ဢၼ်ၼႆႉပဵၼ်ပၼ်ႁႃယႂ်ႇ ပၼ်ႁႃယႂ်ႇတင်းၵမ်ႇၽႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵၢၼ်လုမ်းလႃး ၵၢၼ်လုမ်းလႃးလိၼ်မႄႈမိူင်း ၵၢၼ်လုမ်းလႃးမႄႈၼမ်ႉၸိူဝ်းၼႆႉၼႃႇ မႄႈႁဝ်းသွင်မႄႈၼႆႉ ႁဝ်းတေလႆႈမီးမဵတ်ႉတႃႇ မဵတ်ႉတႃႇတေႃႇမႄႈ။ ၶႂ်ႈယုၵ်ႉတူဝ်ယၢင်ႇမၼ်း လၢတ်ႈထႅင်ႈဢၼ်ၼိုင်ႈ ဢၼ်ၼႆႉလၢတ်ႈ